ပေႃးမႃးလွမ်လူၺ်ႈ ၽြႃးၸၼ်ႉသုင်သုင်မၼ်းၼႆႉ ဢွၼ်ၵၼ်ထွမ်ႇလူႇလဵပ်ႈႁဵၼ်းယူႇ။ ဝႃႈၼႃႇ ဢၼ်ပဵၼ်ပိုၼ်ႉထၢၼ်ႇငဝ်ႈငႃႇ တီႈၶိူဝ်းလိၼ်ႁဝ်းၼၼ်ႉ ၶိူင်ႈပိူင်မၼ်းလူႇလႆႈ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် တႄႉတႄႉဝႃႈဝႃႈ ဢၼ်ဝႃႈၼႆၼၼ်ႉ သမ်ႉဢမ်ႇပေႃးဢွၼ်ၵၼ်လဵပ်ႈႁဵၼ်း။ ယွၼ်ႉပိူဝ်ႈဢမ်ႇပေႃးဢွၼ်ၵၼ်လဵပ်ႈႁဵၼ်းၼႆၼႆ ၽြႃးၸၼ်ႉသုင်သုင်ၼႆႉၵေႃႈ ဢွၼ်ၵၼ်ထွမ်ႇယူႇ ၵူၺ်းၵႃႈ ဢၼ်ၽၢၼ်ႇတႅမ်ႇတႅမ်ႇမၼ်း တင်းၼၼ်ႉဢမ်ႇပေႃး ထွမ်ႇႁႅင်းလႄႈ မၢင်ၵေႃႉမၢင်လၢႆး ပေႃးတိုၵ်ႉဢႃႈ တိုၵ်ႉမႃးလၢႆး ပုတ်ႉထၽႃႇသႃႇၼၼ်ႉ မိူၼ်ႁိုဝ်ဝႆႉလႃႇ မိူၼ်ၸိူင်ႉၼႆ ပေႃးၼၼ်လူး သိူဝ်ႈၶူဝ်းမႂ်ႇ လဵၼ်းမႂ်ႇ လွင်ႈတႄႉၶဵၼ်းႁူဝ် လၢႆးၶဵၼ်းႁူဝ် ၶဵၼ်းႁူဝ် တင်းမူတ်း လိူမ်ႈယႂ်ႇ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  လွင်ႈတႄႉ သွၵ်ႈတိၼ်ႁႃႉ လွင်ႈသွၵ်ႈတိၼ်ၼင်ႇတၢႆတူၺ်း ပဵၼ်ၵႂႃႇၶၼ်ၼၼ်ႉလႄႈ ၵေႃႈလွင်ႈတႄႉ ၵေႃႈလႆႈၸဝ်ႈပွင်ႇၵၼ်ၼၼ်ႉၼႃႇ ၶၼ်ၼႅင်ႈၼၼ်ႉၼႃႇ ၵေႃႈၼၼ်ႉလႄႈ ၶၼ်ၼႅင်ႈ ယၢမ်းမိူဝ်ႈတွပ်ႇတတ်းၵၼ် ၸင်ႇၶႃႈၸဝ်ႈၶဝ် ၸဝ်ႈၵေႃႈ ႁပ်ႉပၼ်ပုၼ်ႈၽွၼ်းၸဝ်ႈ ႁေႃးပၼ်တြႃးဝႃႈၼႆၵေႃႈ ဝူၼ်ႉဝႃႈ တေႁေႃးၶိူဝ်းသရၼၵုင်ႇၼႆႉ တေလီယူႇၼႆလႄႈ ၵေႃႈမၼ်းလႆႈၶၼ်ၼႆႉ ဢဝ်တေႁေႃးလိူဝ်ၶိူဝ်း လွင်ႈသရၼၵုင်ႇ တီႈၶိူဝ်းလီ ပေႃးဝႃႈတီႈၶိူဝ်းလီၼႆၵေႃႈ ႁဝ်းႁႃးၸႂ်ၵႂႃႇ ႁႂ်ႈၼႆထတ်းတူၺ်း ဢၼ်ႁဝ်းႁႃး ဢွၼ်ၵၼ်ဢဝ်ႁဵတ်းတီႈၶိူဝ်းလီလူင်ယူႇ မိူဝ်ႈၼႆႉဝၼ်းၼႆႉၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်း ၶိူဝ်းလီတီႈသင်လၢႆလၢႆ ႁႃတူၺ်းၶေႃႈၼႆႉ ပေႃးမႃးႁႃတူၺ်း ပေႃးၼႆၸိုင် ပီႈၼွင်ႉၵူၼ်းမိူင်းတႆးႁဝ်း ဢွၼ်ၵၼ်ၶိူဝ်းလီတီႈသင်ၼႆ တေလႆႈႁၼ်ဝႃႈ ၼိုင်ႈ ပဵၼ်ပုတ်ႉထ ပုတ်ႉထ ထမ်ႇမ သင်ႇၶ ရတၼႃႇသၢမ်ၸဝ်ႈ ဢဝ်ၼႆႉႁဵတ်းတီႈၶိူဝ်းလီ ဢဝ်ရတၼႃႇသၢမ်ၸဝ်ႈ ႁဵတ်းတီႈၶိူဝ်းလီတူဝ်ဢိင် ဢၼ်ၼႆႉ လွင်ႈတူၺ်း လွင်ႈဢၼ်ၶဵင်ႇၽြႃးပဵၼ်ၸဝ်ႈ မီးယူႇၼိူဝ်ႁိူၼ်းၵူႈႁိူၼ်း ႁိူၼ်းၸိူဝ်းၼၼ်ႉသေလႄႈ လႆႈပွင်ႇဝႆႉထိုင် လွင်ႈဝႃႈ ပီႈၼွင်ႉၵူၼ်းမိူင်းတႆးႁဝ်း လဵပ်ႈႁဵၼ်းထိုင် ဢေႃႈ လွင်ႈဝႃႈ ၵူၼ်းမိူင်း ပီႈၼွင်ႉၵူၼ်းမိူင်းတႆးႁဝ်း ၶိူဝ်းလီ သႃႇသၼႃႇထမ်ႇၵေႃႈၼၼ်ႉ မၼ်းၸႅင်ႈလႅင်းလီလီငၢမ်းငၢမ်း ၵူၺ်းၵႃႈ လိူဝ်သေၼၼ်ႉၵေႃႈ ဢၼ်ပီႈၼွင်ႉၵူၼ်းမိူင်းတႆး ၶိူဝ်းလီထႅင်ႈမဵဝ်းၼိုင်ႈ သမ်ႉမီးဢႃႈ ၼၼ်ႉပဵၼ်ဢီႈသင်လႃႇၼႆ ၽီဢႃႈ ၽီၼႆႉၵေႃႈ ပီႈၼွင်ႉၵူၼ်းမိူင်းတႆး ဢွၼ်ၵၼ်ၶိူဝ်းလီ ၶိူဝ်းလီၽီ မီးၶဵင်ႇၽီၵူႈဝၢၼ်ႈၵူႈမိူင်း ပေႃးဝႃႈႁဝ်း လဵပ်ႈႁဵၼ်းတူၺ်းၼႆ ဝၢၼ်ႈလႂ်မီးၶဵင်ႇၽီ မီးၶဵင်ႇၸဝ်ႈမိူင်း ဢၼ်ၼၼ်ႉၵေႃႈမီး ဝၢၼ်ႈၼၼ်ႉၼႃႇ ဢမ်ႇတွၼ်ႈလႆႈႁၼ်။ ပေႃးဝႃႈၶိုၼ်ႈၶဵင်ႇၸဝ်ႈမိူင်းတီႈၼၼ်ႈၵေႃႈ လူဝ်ႇၶိုၼ်ႈၶဵင်ႇၸဝ်ႈမိူင်းတီႈၼၼ်ႈ ၸိူင်ႉၼၼ်ၵေႃႈ ၵူၺ်းၵႃႈ ဢၼ်ၼႆႉ ၽၢၵ်ႇၼႄလွၵ်းၼိုင်ႈ ဢၼ်ပီႈၼွင်ႉမိူင်းတႆး ၶိူဝ်းလီၽီၼၼ်ႉ မၼ်းမီးႁုၼ်ႇႁၢင်ႈၽီ မီးၶဵင်ႇမၼ်းလၢႆလၢႆႁႂ်ႈလႆႈ ႁဵတ်းဝႆႉတီႈယူႇတီႈၼွၼ်းၶဝ် ႁဵတ်းဝႆႉတီႈၸႂ်ႉတၢင်းသိုဝ်ႉၶဝ် ဢွၵ်ႇဝႃႈ လၢႆဝႃႈ မႃႉဝႃႈ ၸၢင်ႉဝႃႈ ႁဵတ်းဝႆႉၸၢင်ႉဝႃႈ မဵဝ်းၶိုၼ်ႈတီႈၸႂ်ႉ ၸိူဝ်းၼၼ်ႉ ႁဵတ်းဝႆႉၵၼ်ၸိူင်ႉၼၼ်လႄႈ မိူဝ်ႈလႂ်ႁၢင်ႈၽီၼၼ်ႉ မၼ်းလမ် မၼ်းယၢင်ႇ မၼ်းၶူပ်းၶူပ်းၶဝ် မၼ်းၶူပ်းလမ်ၶူပ်းၶဝ်